မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ၼႆႉၼႃႇ သဵင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မိူဝ်ႈၼႆႉ ၶႃႈတေဢဝ် လွင်ႈယူႇသဝ်း သီႇၶေႃႈ သီႇၶေႃႈ လွင်ႈယူႇလွင်ႈသဝ်း သီႇၶေႃႈ။ ပေႃးသီႇၶေႃႈၼႆႉ တဵမ်ထူၼ်ႈပၼ်ၼႆ ယူႇလီၵိၼ်ဝၢၼ် ၼၢၼ်းထဝ်ႈ ၼႃႇ၊ ယူႇလီၵိၼ်ဝၢၼ် ၼၢၼ်းထဝ်ႈ မီးသီႇၶေႃႈ။ ပေႃးႁဵတ်းၸွမ်းလႆႈသီႇၶေႃႈၼႆ ပဵၼ်ၵူၼ်းယူႇလီၵိၼ်ဝၢၼ် ပဵၼ်ၵူၼ်းၼၢၼ်းထဝ်ႈ။ ၵႂၢမ်းသီႇၶေႃႈၼႆႉ ပေႃးပဵၼ်ၵႂၢမ်းထႆးၼႆႉ ၶဝ်လၢတ်ႈဝႃႈ ภูมิคุ้มกัน ၼႃႇၶႃႈ ภูมิคุ้มกัน။ ပေႃးပဵၼ်တႆးႁဝ်းၵေႃႈ လွၵ်းလၢႆး ႁႄႉၵင်ႈ သီႇမဵဝ်း ၼႃႇ၊ လွၵ်းလၢႆးႁႄႉၵင်ႈသီႇမဵဝ်း။ ဢၼ်ၼႆႉပဵၼ်ၶေႃႈၵႂၢမ်း ၽၢႆႇယူႇလီ ပိူၼ်ႈထတ်းသၢင် ထတ်းသၢင် လၢတ်ႈဢွၵ်ႇမႃး ႁႂ်ႈၵူၼ်းႁဝ်းၶႃႈ ယူႇလီ လႄႈ ၼၢၼ်းထဝ်ႈၼႆႉ ႁဵတ်းၸိူင်ႉႁိုဝ်ၼႆ မီးသီႇမဵဝ်း။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ယႃႇပေၵိၼ် ၵိူဝ်သိၵျႃး၊ ယႃႇပေၵိၼ် ၼမ်ႉထၢၼ် ၼမ်ႉဢွႆႈ၊ ယႃႇပေၵိၼ်ၼမ်။ ပေႃးဝႃႈ ၵူၼ်းၵိၼ် ၵိူဝ်ဝၢၼ်ၼမ် ၵိူဝ်သိၵျႃးၼမ်။ ဢၼ်မဵဝ်းဝၢၼ်မဵဝ်းၸဵမ်းၼႆႉ ပေႃးၵိၼ်ၼမ်ၼႆ တေႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းပီး။ ပေႃးၵူၼ်းႁဝ်းပဵၼ်ၵူၼ်းပီးယဝ်ႉၼႆ ၵူၼ်းပီးၼႆႉ ယေႃးၵႃႇၼမ်ၼႃႇ ယေႃးၵႃႇလိူတ်ႈလိူဝ် ယေႃးၵႃႇယဵဝ်ႈဝၢၼ် ယေႃးၵႃႇလိူတ်ႈသုင် ယေႃးၵႃႇ ပေႃးပဵၼ်မႃးယႃႈယၢပ်ႇ ယဝ်ႉၵေႃႈပဵၼ်ယေႃးၵႃႇငၢႆႈ ယဝ်ႉၵေႃႈပဵၼ်ယေႃးၵႃႇလၢႆလၢႆမဵဝ်းၸွမ်းၵၼ်ၼႃႇ ၵူၼ်းပီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၼႆႉ ပေႃးၽႂ်လႆႈယိၼ်းယဝ်ႉ ပေႃးၽႂ်လႆႈယိၼ်းယဝ်ႉ မိူဝ်ႈပူၼ်ႉမႃးၼႆႉ ယၢမ်ႈၵိၼ် ၵေႃႈ တင်ႈတႄႇၼႆႉၵႂႃႇၼႆႉ ႁႂ်ႈၵိုတ်း လွင်ႈတၢင်းၵိၼ်မဵဝ်းၼႆႉႁေလႄႈ ၵိၼ်ဢိတ်းဢိတ်း ၵိၼ်ဢိတ်းဢိတ်း ၵိၼ်ဢီႈဢီႈ ၵိၼ်ဢိတ်းဢီႈ ပဵၼ်ဢီႈယႃ ၵိၼ်ၼိတ်းၵိၼ်ၼွႆႇ ၵိၼ်ဢိတ်းၵိၼ်ဢီႈ ၵိၼ်ၼွႆႉၼွႆႉ ၼႃႇ ယႃႇပေၵိၼ်ၼမ် ၼႃႇ ၵိၼ်လႆႈၵိၼ်လႆႈယူႇ ယႃႇပေၵိၼ်ၼမ်။ ပေႃးႁဝ်းဢမ်ႇၵိၼ်ၼမ် ပေႃးၼႆတႄႉ မၼ်းၵေႃႈဢမ်ႇပဵၼ်ၽေးၵေႃႈ ပေႃးၵိၼ်ၼမ် မၼ်းတေပဵၼ်ၽေး ယေႃးၵႃႇၼမ် ၸဵဝ်းထဝ်ႈ ဢမ်ႇၼၼ်ၵေႃႈ ၸဵဝ်းဢသၢၵ်ႈဢမ်ႇယၢဝ်း ၼႆႉယွၼ်ႉတၢင်းၵိၼ်။ ၶေႃႈထီႉၼိုင်ႈ ဢၼ်ႁဝ်းႁဵတ်းလႆႈယူႇ ၵူႈၵေႃႉ ႁင်းၽႂ်ႁင်းမၼ်းၶႃႈၼေႃႈ။ ယႃႇပေၵိၼ်ဢၼ်ဝၢၼ်ဢၼ်ၸဵမ်း ယႃႇပေၵိၼ်ၶႃႈ။ ပေႃးဝႃႈဝႄႈဢမ်ႇလႆႈၼႆၵေႃႈ ၵိၼ်ဢိတ်းဢိတ်း ယႃႇပေၵိၼ်ၼမ်ၼႃႇ။ ၵိၼ်ဢိတ်းဢိတ်းဢီႈဢီႈ ၵိၼ်ဢိတ်းဢီႈပဵၼ်ယႃ ၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉသမ်ႉ မဵဝ်းလႂ်လႄႈ ၶူဝ်ႈၼမ်ႉမၼ်း မဵဝ်းလႂ်လႄႈ ၶူဝ်ႈၼမ်ႉမၼ်းၼႃႇ ႁႂ်ႈငိူင်ႉဝႄႈ ၼႃႇ။ မိူဝ်ႈႁဝ်းၵေႃႈလဵၵ်ႉတႄႉ ႁဝ်းဢမ်ႇႁူႉၼႃႇ ႁဝ်းၵေႃႈၵိၼ်ၼႃႇ ဢၼ်ၶူဝ်ႈၼမ်ႉမၼ်းၼႆႉ မၼ်းဝၢၼ်။ မဵဝ်းလႂ်လႄႈ ၶူဝ်ႈၼမ်ႉမၼ်းၼႆႉ မဵဝ်းဢၼ်ပဵၼ်ၶူဝ်ႈၼမ်ႉမၼ်းတင်းသဵင်ႈ ၼႃႇ မဵဝ်းဢၼ်လႆႈၶူဝ်ႈၼမ်ႉမၼ်းတင်းသဵင်ႈၼႆႉ ပေႃးၵိၼ်ၼႆႉ ၵိၼ်ၼမ်ၼႆႉ ဢမ်ႇလီ ပဵၼ်ၽေး ပဵၼ်ယေႃးၵႃႇ ၼိုင်ႈ ၸဵဝ်းထဝ်ႈ၊ သွင် ပဵၼ်တႂ်၊ သၢမ် ပဵၼ်ယေႃးၵႃႇႁူဝ်ၸႂ်။ ဝႃႈမႃးၼႆႉ သၢမ်မဵဝ်းၼႆႉ ပဵၼ်ယွၼ်ႉတၢင်းၵိၼ်ႁဝ်း။ တၢင်းၵိၼ်ႁဝ်းၼႆႉ ႁဝ်းဝႄႈလႆႈယူႇ ၵွပ်ႈပိူဝ်ႈပဵၼ်တၢင်းၵိၼ်ၵူၺ်း။ မိူဝ်ႈပူၼ်ႉမႃးၼႆႉ ႁဝ်းလႆႈၵိၼ်မႃးၼမ် ႁဝ်းၵေႃႈႁူႉဢရသႃႇမၼ်းၼႃႇ။ တင်ႈတႄႇၼႆႉၵႂႃႇၼႃႈၼႆႉ ပေႃးႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈ ႁႂ်ႈၵိုတ်း ႁႂ်ႈဝႄႈ ႁႂ်ႈပေႃး ၼႃႇ။ ပေႃးဝႃႈလူဝ်ႇလႆႈၵိၼ်ၼႆၵေႃႈ ၵိၼ်ဢိတ်းဢိတ်း ယႃႇပေၵိၼ်ၼမ် ၼႃႇ။ ၵိၼ်ဢိတ်းဢိတ်းဢီႈဢီႈ လႆႈယူႇ။ ၵိၼ်ပဵၼ်မိူဝ်ႈပဵၼ်ပွၵ်ႈ ၼႃႇ ယႃႇပေၵိၼ်တႃႇသေႇ မၼ်းၵေႃႈလႆႈယူႇ။ ၼႆႉပဵၼ် ယေႃးၵႃႇၸဵဝ်းထဝ်ႈလႄႈ ယေႃးၵႃႇပဵၼ်ယေႃးၵႃႇ ၸၢင်ႈမီး ယေႃးၵႃႇတႂ် ယေႃးၵႃႇႁူဝ်ၸႂ်ၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းလႆႈမၵ်ႉ မဵဝ်းၶူဝ်ႈၼမ်ႉမၼ်းၼႆႉ ဝၢၼ်ၸႃႉႁႅင်းၵေႃႈ ပေႃးႁဝ်းမၵ်ႉၼႆၵေႃႈ ၸႂ်ႈယဝ်ႉ ႁဝ်းမၵ်ႉ။ ၵူၺ်းၵႃႈ မိူဝ်ႈၼုမ်ႇ မိူဝ်ႈႁဝ်းၵေႃႈလဵၵ်ႉ ႁဝ်းၵိၼ်မႃးတင်းႁိုင်ဢႃႉ။ ၼႂ်းၵႃႈၼႃႈၼႆႉ ႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈ ယႃႇပေၵိၼ်။ ပေႃးဝႃႈလႆႈဝႄႈဢမ်ႇလႆႈၼႆၵေႃႈ ၵိၼ်ဢိတ်းဢိတ်း ယႃႇပေၵိၼ်ၼမ်ၼႃႇ။ မဵဝ်းလႂ်လႆႈၶူဝ်ႈၼမ်ႉမၼ်းၼႆႉ ပဵၼ်ၽေး။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ဝႄႈလႆႈၵူႈၵေႃႉ ၼႃႇ ဝႄႈလႆႈၵူႈၵေႃႉ။ ယေႃးၵႃႇလိူတ်ႈသုင် ယေႃးၵႃႇပီး ယေႃးၵႃႇ ဢမ်ႇမီးႁႅင်း ယေႃးၵႃႇၸဵဝ်းထဝ်ႈ ယေႃးၵႃႇလိူတ်ႈလိူဝ် ယေႃးၵႃႇပဵၼ်ဢမ်ႇမီးႁႅင်း ယေႃးၵႃႇပဵၼ် ၼၵ်းတူဝ်ၼၵ်းၶိင်း ၶၢၼ်ႉတူင်ႉၶၢၼ်ႉၼိုင် ၸိူဝ်းၼႆႉဝႄႈလႆႈယူႇ။ ၶေႃႈထီႉသၢမ် ယွၼ်ႉဝႃႈ ၸဝ်ႈၵဝ်ႇၼွၼ်းလိုၵ်ႉလႄႈ ပဵၼ်မႃးယေႃးၵႃႇၸိူင်ႉၼႆ။ ယွၼ်ႉဝႃႈ ၸဝ်ႈၵဝ်ႇၼွၼ်းလိုၵ်ႉလႄႈ ပဵၼ်ယေႃးၵႃႇၸိူင်ႉၼႆ။ ယွၼ်ႉဝႃႈ ၸဝ်ႈၵဝ်ႇၼွၼ်းလိုၵ်ႉၼႃႇ လႄႈ ပဵၼ်မႃးယေႃးၵႃႇၸိူင်ႉၼႆ။ ပေႃးဝႃႈ ၵူၼ်းၼႆႉ လူဝ်ႇၼွၼ်းၸဝ်ႉၸဝ်ႉ၊ ပေႃးၼွၼ်းၸဝ်ႉၸဝ်ႉၼႆ တင်ႈတႄႇ 9 မူင်း 10 မူင်း ၵႂႃႇတၢင်းၼႃႈၼႆႉ ၼႂ်းတူဝ်ၵူၼ်းႁဝ်းၼႆႉ ၶဝ်တေမီးၼႃႈတီႈၶဝ်၊ ၶဝ်တေႁဵတ်းႁႂ်ႈ ထၢတ်ႈလေးပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈသီႇပႃးၼႆႉ ၶဝ်တေႁဵတ်းႁႂ်ႈၽဵင်ႇၵၼ်၊ ၶဝ်တေႁဵတ်းၵၢၼ်ၶဝ်၊ ၶဝ်တေႁဵတ်းႁႂ်ႈၵူၼ်းၵေႃႉၼၼ်ႉ ယူႇလီၵိၼ်ဝၢၼ် ၼၢၼ်းထဝ်ႈၼၢၼ်းၵႄႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼႆႉ လူဝ်ႇလႆႈၼွၼ်းၸဝ်ႉၸဝ်ႉ၊ လူဝ်ႇလႆႈၼွၼ်းၸဝ်ႉၸဝ်ႉ။ ပေႃးၽႂ်ၼွၼ်းၸဝ်ႉ ပေႃးၼႆၵေႃႈ ယေႃးၵႃႇဢၼ်ဝႃႈမႃးၼႆႉ မၼ်းပဵၼ်ၶႃႈ။ ၼွၼ်းၸဝ်ႉၸဝ်ႉ ၼွၼ်းႁႂ်ႈလပ်းၵမ်းလဵဝ်။ ပေႃးဝႃႈႁဝ်းၼွၼ်း 9 မူင်း ၼႃႇ၊ ပေႃးၼွၼ်း 9 မူင်း ပေႃး 9 မူင်းၶိုင်ႈၼႆ လပ်းဢႃႈ၊ ပေႃး 9 မူင်းၶိုင်ႈၼႆ လပ်းဢႃႈ။ ပေႃး 10 မူင်းၼႆ တူဝ်ႁဝ်းၼႆႉ ႁဵတ်းၵၢၼ်ဢႃႈ၊ ႁဵတ်းၵၢၼ်ႁဵတ်းငၢၼ်း ၵႃႈပဵၼ်လိူတ်ႈလူမ်း ၼႂ်းတူဝ်ၼႂ်းၶိင်းၵူၼ်းႁဝ်းၼႆႉ ၶဝ်ႁဵတ်းၵၢၼ်ပၼ်၊ ၶဝ်မီးၼႃႈတီႈႁဵတ်းႁႂ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး လိူတ်ႈႁဝ်း လိူတ်ႈလႅင် လိူတ်ႈၶၢဝ် ၵူႈတီႈတီႈ ၶဝ်တေႁဵတ်းႁႂ်ႈမၼ်းၽဵင်ႇပဵင်း လႄႈ ၶဝ်မီးၼႃႈတီႈႁဵတ်းပၼ်ယူႇ။ ၵူၺ်းၵႃႈ ပေႃးႁဝ်းၼွၼ်းလိုၵ်ႉၼႃႇ ၶဝ်ဢမ်ႇလႆႈႁဵတ်းၼႃႈတီႈၶဝ်။ ပေႃးၶဝ်ဢမ်ႇလႆႈႁဵတ်းၼႃႈတီႈၶဝ် ပေႃးၼႆ တၢင်းပဵၼ်ဢၼ်ဝႃႈမႃးမိူဝ်ႈၵႆႈၼႆႉၵေႃႈ ပဵၼ်မႃးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းလႆႈၵူႈၵေႃႉ ၼွၼ်းၸဝ်ႉၸဝ်ႉၶႃႈဝႃႈ။ ၼွၼ်းၸဝ်ႉၸဝ်ႉၼႆႉ ႁႅင်းၵေႃႈယႂ်ႇ ယူႇလီၵိၼ်ဝၢၼ် ၼၢၼ်းထဝ်ႈ ဢသၢၵ်ႈယၢဝ်း ယေႃးၵႃႇတၢင်းပဵၼ်ၵေႃႈဢမ်ႇမီးၶႃႈ၊ ယေႃးၵႃႇတၢင်းပဵၼ်ဢမ်ႇမီးၶႃႈ။ ၼွၼ်းၸဝ်ႉၸဝ်ႉၶႃႈၼေႃႈ။ ၼွၼ်းၸဝ်ႉၸဝ်ႉၼႆႉ ၽွၼ်းလီမၼ်း လိူတ်ႈသုင်ၵေႃႈဢမ်ႇပဵၼ်၊ ယေႃးၵႃႇပီးၵေႃႈဢမ်ႇပဵၼ်၊ လိူတ်ႈ ဢၼ်ဝႃႈ လိူတ်ႈၶိုၼ်ႈလိူတ်ႈတႅမ်ႇၵေႃႈဢမ်ႇပဵၼ်၊ ၼၢၼ်းထဝ်ႈဢၼ်ဝႃႈၼၼ်ႉၵေႃႈဢမ်ႇပဵၼ်၊ ၸဵဝ်းထဝ်ႈဢၼ်ဝႃႈၼၼ်ႉၵေႃႈဢမ်ႇပဵၼ်၊ လိူတ်ႈလီလူမ်းလီ ဢၼ်ပဵၼ်မဵတ်ႉလိူတ်ႈၶၢဝ် ပဵၼ်မႃးမဵတ်ႉလိူတ်ႈလႅင်ၵေႃႈ ႁဵတ်းပဵၼ်မႃးလႆႈၼမ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၼွၼ်းၸဝ်ႉၼႆႉ ဢမ်ႇမီးယေႃးၵႃႇ၊ ယေႃးၵႃႇဢမ်ႇပဵၼ်။ ၵူၼ်းၵေႃႉလႂ်ၶႂ်ႈယူႇလီၵိၼ်ဝၢၼ် ၼၢၼ်းထဝ်ႈၼၢၼ်းတၢႆၵေႃႈ ႁႂ်ႈၼွၼ်းၸဝ်ႉၸဝ်ႉ။ ၼႂ်းၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်။ ၵမ်းၼႆႉ ၶေႃႈထီႉသီႇ၊ ၶေႃႈထီႉသီႇၼႆႉ လုတ်ႇလႅၼ်းယႃႈၶၢဝ်ၼႆၶႃႈ။ လုတ်ႇလႅၼ်းယႃႈၶၢဝ်။ ၵူၼ်းလုတ်ႇလႅၼ်းယႃႈၶၢဝ်ၼႆႉ ယေႃးၵႃႇ ပဵၼ်လႆႈၼမ်လိူဝ်ပိူၼ်ႈ လႄႈၵေႃႈ ပဵၼ်လႆႈဝႆးလိူဝ်ပိူၼ်ႈ၊ ပဵၼ်လႆႈဝႆးလိူဝ်ၵူၼ်းဢၼ်တီႈဢမ်ႇလုတ်ႇလႅၼ်းယႃႈၶၢဝ်။ ပေႃးတေပဵၼ်ၵေႃႈ ဢမ်ႇပဵၼ်ဝႆး မၼ်းၸပ်းဝႆး။ ဢၼ်ပိူၼ်ႈၵႂႃႇသမ်ႉယႃႈယႃႁႄႉၵင်ႈ ႁႅင်းၶၢမ်ႇၼႂ်းတူဝ်ၵူၼ်းႁဝ်းၼႆႉ မီး 100၊ ႁႅင်းၶၢမ်ႇၵူၼ်းၼႂ်း ႁႅင်းၶၢမ်ႇၼႂ်းတူဝ်ၼႆႉ မီး 100။ ႁႅင်းၶၢမ်ႇဢၼ်ယူႇၼႂ်းတူဝ်ၵူၼ်းႁဝ်းၼႆႉ ပိူၼ်ႈႁဵတ်းဝႆႉႁႂ်ႈမီး 100။ ပေႃးဝႃႈႁဝ်းလုတ်ႇလႅၼ်းယႃႈ ၵူႈဝၼ်းၵူႈဝၼ်းၼႆႉ ႁႅင်းၶၢမ်ႇဢၼ်ၼႆႉ တေလူတ်းၵႂႃႇ ယွမ်းၵႂႃႇ 40။ ပေႃးႁႅင်းလူတ်းၵႂႃႇ 40 ယဝ်ႉၼႆ ႁႅင်းတႃႇတေႁႄႉၵင်ႈယေႃးၵႃႇၼႆႉ မၼ်းယွမ်းၵႂႃႇ 40 ၵိုတ်း 60 ၵႄႈ။ ပေႃးၸိူင်ႉၼၼ် ၵူၼ်းလုတ်ႇလႅၼ်းယႃႈၼႆႉ သမ်ႉပေႃးဝႃႈ သမ်ႉယႃႈႁႄႉၵင်ႈ သွင်ပွၵ်ႈၼႆသေတႃႉၵေႃႈ ႁႅင်းၶၢမ်ႇ ဢမ်ႇပဵင်းပိူၼ်ႈ ၵွပ်ႈပိူဝ်ႈဝႃႈ ၶဝ်လုတ်ႇလႅၼ်းယႃႈၶၢဝ်။ ၵူၼ်းလုတ်ႇလႅၼ်းယႃႈၶၢဝ်ၼႆႉ သမ်ႉယႃႈယႃႁႄႉၵင်ႈသွင်ပွၵ်ႈယဝ်ႉၵေႃႈ ပေႃးမႃးလုတ်ႇလႅၼ်းယႃႈၵေႃႈ ႁႅင်းၶၢမ်ႇၼၼ်ႉ ပိူၼ်ႈသႂ်ႇဝႆႉ 100 ၼႆ မၼ်းတေႁၢႆၵႂႃႇ 40 တေၵိုတ်း 60 ၵႄႈ။ ၼႆႉပဵၼ်လွင်ႈတၢင်းဝႃႈ ပေႃးယၢတ်ႇလွတ်ႈလႆႈ လႅၼ်းယႃႈၼႆႉ ဢမ်ႇလူဝ်ႇလုတ်ႇ ဢမ်ႇလူဝ်ႇသူႈ ၼႃႈၶႃႈၼေႃႈ။ ၼႆႉမၼ်းပဵၼ် ၽၢႆႇယူႇလီပိူၼ်ႈ ပိုၼ်ၽၢဝ်ႇဢွၵ်ႇမႃး ၶႃႈၵေႃႈလႆႈ မိူဝ်ႈလႆႈထွမ်ႇလႆႈယိၼ်း ၶႃႈၵေႃႈဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ်။ ပေႃးၵျိူၵ်ႈ တၢင်းႁူႉၸိူင်ႉၼႆၵေႃႈ ၵူတ်းထုၵ်ႇၸႂ် ၵူတ်းသျႄး ပၼ်တႆးၵေႃႉထွမ်ႇ ၼႃႈ ပၼ်တႆးၵေႃႉထွမ်ႇ ၼမ်ၼမ်ၶႃႈ။ တၢင်းႁူႉၼႆႉ မီးၼမ်ၼႃႇ။ ပေႃးၵျိူၵ်ႈၵေႃႈ ၵူတ်းထုၵ်ႇၸႂ် ၵူတ်းသျႄး ပၼ်တႆးၵေႃႉထွမ်ႇ ၼမ်ၼမ်ၶႃႈၼေႃႈ။ မီးသီႇၶေႃႈၵူၺ်းၶႃႈ။ သိုပ်ႇသေၼႆႉၵေႃႈ ပေႃးပေႃႈမႄႈပီႈၼွင်ႉႁဝ်း ၶႂ်ႈထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၶႃႈ ပဵၼ်ၸိူင်ႉႁိုဝ်ၼႆ ၼႃႈ ထၢမ်ၶဝ်ႈမႃးၶႃႈ။ ၵေႃႈ တေႃႈလဵဝ်ၼႆႉၶႃႈ ၵေႃႈတၼ်းၼေႃႈ။ ယွၼ်းထၢမ်မၢႆၽူင်းတူၺ်းၶႃႈ ၸွင်ႇလီၶႃႈ။ လႆႈၶႃႈဢေႃႈ။ မႂ်ႇသုင်ၶႃႈ။ 097 805 03 936။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ ပေႃးၵႂႃႇသိုဝ်ႉပွင်လီ ဢၼ်လီၼႆႉ သုၼ်မီးတူဝ်လဵဝ်ၵူၺ်း ၼႃႈ။ ပေႃးဝႃႈ မၢႆၽူင်းလီၼႆႉ သုၼ်မီးတူဝ်လဵဝ်ၵူၺ်း။ ပေႃးသူၸဝ်ႈသိုဝ်ႉ ၵႂႃႇသိုဝ်ႉတီႈလႂ်ၵေႃႈလႆႈ ၼႃႈ၊ မႃးသိုဝ်ႉတီႈၶႃႈၵေႃႈလႆႈ၊ သင်ႇမႃးႁႂ်ႈၶႃႈသူင်ႇပၼ်ၵေႃႈလႆႈ ၼႃႈ။ ၵူၺ်းၵႃႈ ပေႃးသိုဝ်ႉဢၼ်လီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 061 94 925 13 ၼႃႈ။ ဢၼ်ၼႆႉၵေႃႈ ႁႃမႂ်ႇ။ ၸိူဝ်းၼၼ်ႉတႄႉ လီၵူႈတူဝ်၊ 61 ၵေႃႈလီ၊ 19 ၵေႃႈလီ၊ 94 ၵေႃႈလီ၊ 92 ၵေႃႈလီ၊ 53 ၵေႃႈလီ၊ 51 ၵေႃႈလီ။ မၼ်းမႃးလူႉမႃးလႅဝ်တီႈ 13 ၶႃႈ။ 13 ၼႆႉ မၼ်းၽွၼ်းလီမၼ်း တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ ၵႆႉမီးၽေးၵိုင်ႉၵၢင်ႉ ပဵၼ်ၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ၼႆ 13 ၼႆႉ ဢမ်ႇလူဝ်ႇၸႂ်ႉလႃးလႃး ၼႃႈ လူဝ်ႇဢဝ်ပႅတ်ႈႁႂ်ႈ။ 062 282 4178 ဢၼ်ၼႆႉလီၶႃႈ။ 064 169 9829 ဢၼ်ၼႆႉၵေႃႈလီၶႃႈ။ 094 486 8891 ဢၼ်ၼႆႉၵေႃႈလီၶႃႈ။ လီတႄႉတႄႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၵျေးၸူးယႂ်ႇၶႃႈၼႃႈ။ ၶွပ်ႈၶုၼ်း ၶွပ်ႈၶုၼ်း တီႈၵူတ်းႁူဝ်မႄႈမိုဝ်းပၼ်ၶႃႈၼေႃႈ။ ၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ 0828959969 ဢၼ်ၼႆႉလီၶႃႈ။ 095600704 ႁႃမႂ်ႇၶႃႈ။ 09986284536 ဢၼ်ၼႆႉလီၶႃႈ။ 0873639474 ဢၼ်ၼႆႉမီး 73 ၶႃႈ။ 73 ႁႃမႂ်ႇၶႃႈ။ 73 ၼႆႉ ယႃႇပေၸႂ်ႉ ႁႃမႂ်ႇၶႃႈ။ 0925655123 ဢၼ်ၼႆႉ ႁႃမႂ်ႇၶႃႈ။ 09870506962 ဢၼ်ၼႆႉ ႁႃမႂ်ႇၶႃႈ။ 0949683676 ဢၼ်ၼႆႉ ႁႃမႂ်ႇၶႃႈ။ 0839572159 ဢၼ်ၼႆႉ ႁႃမႂ်ႇၶႃႈ။ 21 ၼႆႉ ၶဝ်ဢမ်ႇၸႂ်ႉ။ ၸူမ်းၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 0947312996 ဢၼ်ၼႆႉမီး 73 ၶႃႈ ႁႃမႂ်ႇ။ 080439957 ဢၼ်ၼႆႉ ႁႃမႂ်ႇၶႃႈ။ မၼ်းမီး 808 ၶႃႈၼႆႉ။ မင်္ဂလာပါ သြႃႇၶူးမိူင်းလီ မင်္ဂလာပါ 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 မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမီးငိုၼ်းမီးၶမ်းၼမ်ၼမ် ယွၼ်းႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ 0819931006 ႁႃမႂ်ႇၶႃႈ ႁႃမႂ်ႇၶႃႈ။ 095600704 ႁႃမႂ်ႇၶႃႈ။ 0819931006 ႁႃမႂ်ႇၶႃႈ။ 09441563656 ဢၼ်ၼႆႉပဵၼ်သထေးၼႆႉ လီၵျႃႉ။ 656 ၼႆႉပဵၼ်သထေး။ 09891536 956 ဢၼ်ၼႆႉၵေႃႈလီဢႃႈ။ 0819931006 ႁႃမႂ်ႇၶႃႈ။ 0991689743 ႁႄႇလူဝ်ႇ ၸႂ်ႈလႄႈၶႃႈ။ 09791933159 ၸၢႆးဢွင်ႇ။ ပေႃးတၢၼ်ႇတၢၼ်ႇ မီးငိုၼ်းမီးၶမ်းၵေႃႈ သိုဝ်ႉမႂ်ႇထႅင်ႈဢၼ်ၼႃႇ။ ၶႅမ်ႉၵူႈတူဝ် မၼ်းၵႂႃႇလူႉပႅတ်ႈတီႈ 31 ၼၼ်ႉၼႃႇ။ ၸိူဝ်းၼၼ်ႉလႆႈၶႅမ်ႉၵူႈတူဝ်။ 09256132271 ဢၼ်ၼႆႉၵေႃႈ 13 ႁႃမႂ်ႇၶႃႈ။ 0631063814 ႁႃမႂ်ႇၶႃႈ။ 0926888289 ဢၼ်ၼႆႉလီဢႃႈ။ 09781138645 ႁႃမႂ်ႇၶႃႈ။ 091145324 ၸႂ်ႈလႄႈၶႃႈ။ ပီႈၼွင်ႉမိူင်းတႆးႁဝ်း ပီႈၼွင်ႉၼႂ်းမိူင်းတႆးႁဝ်း ပေႃးၽႂ်ၶႂ်ႈလႆႈဢီႈယႃ ၶႃႈလၢတ်ႈလၢႆပွၵ်ႈၵေႃႈ မိူဝ်ႈၼႆႉၶႃႈတေလၢတ်ႈထႅင်ႈၼႃႇ။ ယႃႈယႃၼႆႉ မၢၵ်ႇၽိတ်ႉပွမ် 2 ၸေႃႉ၊ ၶိင် 1 ၸေႃႉ၊ ၼမ်ႉၽိုင်ႈ 2 ၸေႃႉ၊ သၢမ်မဵဝ်းၵူၺ်း။ ပေႃးၵိၼ်ၼႆႉ ဢၼ်ၼႆႉၼႆႉ ၵူၼ်းပဵၼ်ယေႃးၵႃႇၼႆႉ ႁၢႆၵႂႃႇၼႃႇ၊ ၵူၼ်းပဵၼ်ယေႃးၵႃႇ ႁၢႆၵႂႃႇ။ ဢၼ်ၼႆႉႁေ မၼ်းထူဝ်းမႃးလၢတ်ႈလုင်းသြႃႇၶိုၼ်းဝႃႈ လုင်းသြႃႇလၢတ်ႈမႃး ၶႃႈႁဵတ်းၵိၼ် ၶႃႈႁၢႆယဝ်ႉဝႃႈ တေႃႈလဵဝ်ၼႆႉ မိူဝ်ႈတႄႇၼႆႉၵႂႃႇၸႅတ်ႈႁေဝႃႈ ပိူၼ်ႈဝႃႈ ပဵၼ်ယေႃးၵႃႇၼႆၼႆဝႃႈ ပဵၼ်ယေႃးၵႃႇၼႆ ပိူၼ်ႈၸႂ်ႉမိူဝ်းယူႇတီႈႁိူၼ်းၼႆႉ 14 ဝၼ်း ပိူၼ်ႈပၼ်ၵႂႃႇလႄႈ ပိူၼ်ႈၸႂ်ႉမိူဝ်းယူႇတီႈႁိူၼ်း 14 ဝၼ်း မၼ်းၵေႃႈမိူဝ်းယူႇတီႈႁိူၼ်းမၼ်း ႁေၵေႃႈ ၸႂ်ႉပီႈၼွင်ႉမၼ်းၵႂႃႇသိုဝ်ႉမႃး မၢၵ်ႇၽိတ်ႉပွမ် ၶိင် ၼမ်ႉၽိုင်ႈၼႃႇ သၢမ်မဵဝ်းၼေႃႈ။ မၢၵ်ႇၽိတ်ႉပွမ် 2 ၸေႃႉ၊ ၶိင် 1 ၸေႃႉ၊ ၼမ်ႉၽိုင်ႈ 2 ၸေႃႉ ၼွၵ်းၼွၵ်းႁႂ်ႈၵိၼ်။ မၼ်းၵိၼ်ၸိူင်ႉၼၼ်ၼႃႇ ၵိၼ်ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ ႁၢႆယဝ်ႉၼႃႇ ႁၢႆယဝ်ႉၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈယႃႈယႃလီၵေႃႈ တႅမ်ႈဝႆႉမၢႆဝႆႉ။ ပေႃးတႆးၵေႃႉၽႂ်ပဵၼ်ၵေႃႈ ၵႂႃႇႁႃသိုဝ်ႉႁဵတ်းပၼ်ၵိၼ်။ မၢၵ်ႇၽိတ်ႉပွမ် ဢၼ်ၽွင် ၶိင် ဢၼ်ၽွင်ၼႃႇ။ ၵမ်းသူၸုမ်ႇႁူႉၸၵ်းၶႃႈဝႃႈ မၢၵ်ႇၽိတ်ႉပွမ်ၼႆႉ ဢဝ်မဵတ်ႉမၼ်းပၼ်ၵိၼ်ၼႆႉ ဢမ်ႇလႆႈ ၽဵတ်းၼႃႇ။ မၢၵ်ႇၽိတ်ႉပွမ်ၼႆႉ ပိူၼ်ႈတမ်ၽွင် တမ်ၽွင်ၽွင်။ ၶိင်ၼႆႉၵေႃႈ ပိူၼ်ႈတမ်ၽွင်ၽွင်ၼႃႇ။ ပိူၼ်ႈၶၢႆယူႇ။ ၶိင်ၽွင်ၵေႃႈ ပိူၼ်ႈၶၢႆ၊ မၢၵ်ႇၽိတ်ႉပွမ်ၽွင်ၵေႃႈ ပိူၼ်ႈၶၢႆဢႃႉၼႃႇ။ မၢၵ်ႇၽိတ်ႉပွမ် 2 ၸေႃႉ၊ ၶိင် 1 ၸေႃႉ၊ ၼမ်ႉၽိုင်ႈ 2 ၸေႃႉၼႃႇ။ ႁဵတ်းဢၼ်ၼႆႉၵိၼ် ၵိၼ်ၶမ်ႈၵိၼ်ၼႂ်။ ပေႃးၵူၼ်းပဵၼ်ယဝ်ႉၵႃႈ ပေႃးဢမ်ႇပဵၼ်တႄႉ ဢမ်ႇလူဝ်ႇၵိၼ်လူးၼႃႇ။ ပေႃးဢမ်ႇပဵၼ်တႄႉ ဢမ်ႇလူဝ်ႇၵိၼ်။ ပေႃးၵူၼ်းတီႈပဵၼ်ယဝ်ႉၵေႃႈ လၢတ်ႈတေႃႇၵၼ်ၼႄႇ လၢတ်ႈသိုပ်ႇၵၼ်ၼႄႇ တေလႆႈၵုသူဝ်ႇၼႃႇ လႆႈၵုသူဝ်ႇ။ ၵႂၢမ်းမၢၼ်ႈၼႆႉ မၢၵ်ႇၽိတ်ႉပွမ်ၼႆႉ ပိူၼ်ႈႁွင်ႉဝႃႈ ငရုတ်ႉၵွင်းမူင်ႉၼႆၼႃႇ။ ငရုတ်ႉၵွင်းမူင်ႉ မၢၵ်ႇၽိတ်ႉပွမ်။ ၶိင်ၼႆႉႁမ်ႉ ၵိၼ်းမူင်ႉၼႆၼႃႇ ၵိၼ်းၶျွၵ်ႉၼႃႇ ၵိၼ်းမူင်ႉၼႆၼႃႇ။ ၼမ်ႉၽိုင်ႈၼႆႉ ပျႃးယေႇ ၼၼ်ႉၼႃႇ မီးသၢမ်မဵဝ်း။ မၢၵ်ႇၽိတ်ႉပွမ် 2 ၸေႃႉ၊ ၶိင် 1 ၸေႃႉ၊ ၼမ်ႉၽိုင်ႈ 2 ၸေႃႉၼႃႇ တွင်းဝႆႉၼႃႇ။ ႁဵတ်းဢၼ်ၼႆႉၵိၼ်ၼႃႇ ၸၢမ်းတူၺ်းလႄႈ။ ပီႈၼွင်ႉမၢင်ၵေႃႉ ယိၼ်းၶၢဝ်ႇယိၼ်းငၢဝ်းဝႃႈ ပဵၼ်ယေႃးၵႃႇ ပေႃးပဵၼ်ၵေႃႈ ႁဵတ်းၼၼ်ၵိၼ်ၼႃႇ လႆႈၵုသူဝ်ႇၼႃႇ။ ႁၢႆဢႃႈ ပေႃးၵိၼ်ၵေႃႈႁၢႆ။ ၸၢမ်းတူၺ်း လိူတ်ႈသူၵေႃႈ ယႃႇမွင်ၼေႃႈ။ 0623136938 ႁႃမႂ်ႇၶႃႈ။ ဢၼ်ၼႆႉဢၢၼ်ႇယဝ်ႉ။ 095600704 ၼႆႉ ဢၢၼ်ႇယဝ်ႉၶႃႈ ဢမ်ႇလီ ႁႃမႂ်ႇၼႃႇ။ 0824967353 ဢၼ်ၼႆႉ ႁႃမႂ်ႇၶႃႈ။ 0864081943 ႁႃမႂ်ႇၶႃႈ။ 098882782 ၼႃႇ ႁႃမႂ်ႇ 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 ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ ၼႂ်းၵျၢမ်းပေႃႈသြႃႇၼႆႉ 27 37 67 ၼႆႉ ဢမ်ႇပၼ်ၸႂ်ႉ၊ 27 37 67 ဢမ်ႇပၼ်ၸႂ်ႉၼႃႇ။ ႁႃမႂ်ႇတႄႉတႄႉ။ 0823121528 ႁႃမႂ်ႇၶႃႈ။ ၼႂ်းၵျၢမ်းပေႃႈသြႃႇၼႆႉ ဢၼ်ႁဝ်းၵႂႃႇလႆႈႁဵၼ်းသွၼ်မႃးၼႆႉ 27 37 67 ဢမ်ႇပၼ်ၸႂ်ႉလႃးလႃး ဢမ်ႇပၼ်ၸႂ်ႉ။ ႁႃမႂ်ႇတိၵ်းတိၵ်းၼႃႇ ႁႃမႂ်ႇ။ 12 13 18 ဢမ်ႇပၼ်ၸႂ်ႉ ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇၼႃႇ။ 12 13 18 ဢမ်ႇပၼ်ၸႂ်ႉ။ ယဝ်ႉၵေႃႈ ႁႂ်ႈသုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 082369159 6 ဢၼ်ၼႆႉလီၶႃႈ။ 0634277095 ႁႃမႂ်ႇၼႃႈ ႁႃမႂ်ႇၶႃႈ။ ขอบคุณมากๆ จ้าพ่อ ขอบคุณค่ะ ขอบคุณค่ะ 0619895579 ဢၼ်ၼႆႉလီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၵူၼ်းၵေႃႉလႂ်မီး 989 ၼႆႉ လွတ်ႈၽေး 899 998 ဢမ်ႇၼၼ်ၵေႃႈ 989 ႁႂ်ႈၼႆ လွတ်ႈၽေးလီၵျႃႉ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ယူႇတီႈလႂ်ၵေႃႈ လွတ်ႈၽေးၼႃႈ။ 0944604331 ႁႃမႂ်ႇၶႃႈ။ 0824967535 ႁႃမႂ်ႇၶႃႈ။ 0629544986 ၸႂ်ႈလႄႈၶႃႈ။ 0948725019 ႁႃမႂ်ႇၶႃႈ။ ပေႃးၽႂ်မီး 121318 ႁႃမႂ်ႇ၊ ပေႃးၽႂ်မီး 273767 ႁႃမႂ်ႇၼႃႈ။ သုၼ်ႁႂ်ႈမီးတူဝ်လဵဝ်၊ သုၼ်ႁႂ်ႈမီးတူဝ်လဵဝ်ၼႃႈ။ 0942674882 ဢၼ်ၼႆႉႁႃမႂ်ႇ၊ မၼ်းမီး 67 ဢႃႈ ႁႃမႂ်ႇဢႃႈ။ 0945866945 ဢၼ်ၼႆႉၸႂ်ႉလႆႈဢႃႈ။ 0618869638 ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈမီး 18 ၼႃႈ၊ 18 ၼႆႉ ႁႃမႂ်ႇ။ 0629544986 ၼႃႈ ၸႂ်ႉလႆႈဢႃႈၶႃႈ။ 097875324429 ၸႂ်ႉလႆႈဢႃႈၶႃႈ ၸႂ်ႉလႆႈဢႃႈၶႃႈ ၸႂ်ႉလႆႈဢႃႈၶႃႈ။ 0629533936 ၼႃႈ ၸႂ်ႉလႆႈဢႃႈၶႃႈ လီဢႃႈၶႃႈ။ 0629533986 ဢၼ်ၼႆႉၵေႃႈ ၸႂ်ႉလႆႈဢႃႈၶႃႈ။ 0619758387 ဢၼ်ၼႆႉၵေႃႈ ၸႂ်ႉလႆႈဢႃႈၶႃႈ။ 0629543986 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0945866945 ၸႂ်ႉလႆႈၶႃႈ လီၵႄႈ ၶႅမ်ႉၵႄႈ လီတႄႉတႄႉၼႃႈ။ ၵူၼ်းၵေႃႉလႂ်မီးတူဝ်ၼပ်ႉ မၢႆၽူင်း 45 ၼႆႉ ၶႅမ်ႉထူၼ်ႈဢႃႈ၊ 45 95 15 65 ၸိူဝ်းၼႆႉၼႃႈ ၶႅမ်ႉထူၼ်ႈ။ 0661301412 ႁႃမႂ်ႇၶႃႈ။ 0876149882 ႁႃမႂ်ႇၶႃႈ။ 0944156365 ၸႂ်ႉလႆႈယဝ်ႉၶႃႈ။ 098915 63956 ၸႂ်ႉလႆႈယဝ်ႉၶႃႈ။ 0629533986 ၸႂ်ႉလႆႈယဝ်ႉၶႃႈ။ 0629543986 ၸႂ်ႉလႆႈယဝ်ႉၶႃႈ။ 0823635834 ႁႃမႂ်ႇထႅင်ႈဢၼ်ၼႆႉ ၸႂ်ႉတႄႉၸႂ်ႉလႆႈၼႃႈ။ ႁႃမႂ်ႇထႅင်ႈဢၼ် ႁႂ်ႈၶႅမ်ႉၶႅမ်ႉႁႂ်ႈၼၼ်ႉ။ 088 23061 ႁႃမႂ်ႇၶႃႈ။ 062 953 3986 ၸႂ်ႈလႄႈၶႃႈ။ 072 954 3986 ၼေႃႈ။ မၢႆၽူင်းမိူင်းလႂ်ၼႆႉ။ 062 954 3986 ၸႂ်ႈလႄႈၶႃႈ။ 094 037 712443 ႁႃမႂ်ႇၶႃႈ။ 086 673 3624 ႁႃမႂ်ႇၶႃႈ။ 0629 34986 ၼႆႉၼေႃႈ။ ၸႂ်ႈလႄႈၶႃႈ။ 094 5962 8412 ႁႃမႂ်ႇၶႃႈ။ 065 445 1677 ႁႃမႂ်ႇၶႃႈ။ 062 9534 986။ ပေႃးဢမ်ႇၵျိူၵ်ႈၵေႃႈ သိုဝ်ႉထႅင်ႈဢၼ်ၼႃႇ၊ ပေႃးဢၼ်ၼႆႉ ဢမ်ႇပႆႇၵျိူၵ်ႈၸႂ်ၵေႃႈ ၵႂႃႇသိုဝ်ႉထႅင်ႈဢၼ်၊ သိုဝ်ႉၶႅမ်ႉၶႅမ်ႉၼႃႇ။ 061 975 8387 ၸႂ်ႈလႄႈၶႃႈ။ 062 954 4986 ၸႂ်ႈလႄႈၶႃႈ။ 062 955 986 ၼႆႉလီၶႃႈ။ 099 387 1679 ႁႃမႂ်ႇၶႃႈ။ 062 954 498 ၸႂ်ႈလႄႈၶႃႈ။ 065 424 4285 ၸႂ်ႈလႄႈၶႃႈ။ 080 499 4261 ႁႃမႂ်ႇၶႃႈ။ 062 954 4986 ၸႂ်ႈလႄႈၶႃႈ။ 062 954 4986 ၸႂ်ႈလႄႈၶႃႈ။ ဢဝ်ၵႃႈၼႆႉၵွၼ်ႇၼႃႈ၊ ၵွႆးႁူပ်ႉၵၼ်ထႅင်ႈ။ မႂ်ႇသုင်ၶႃႈ၊ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။